မႂ်ႇသုင်ၶႃႈ။ ၶႃႈတေမႃးလၢတ်ႈလွင်ႈၵၢမ်ႇႁူၵ်းပိူင် ဢၼ်ဝႃႈၼႆႉထႅင်ႈၶႃႈ။ ယဝ်ႉၵေႃႈ ယွၼ်းဢဝ်ၵၢမ်ႇႁူၵ်းပိူင်ၼႆႉ ၽၢၵ်ႇတွၼ်ႈထိုင်ပၼ် မေႃၽဵတ်ႇ မေႃၽီ မေႃၽိူဝ်ႉ ဢၼ်ၼၼ်ႉၵေႃႈ သြႃႇ မေႃၽီ မေႃလူ မေႃတႆႈတဵၼ်းတႆႈဢၢင်း မီးၵဵဝ်ႇမီးၵိင်း ၸိူဝ်းၼၼ်ႉၶႃႈ။ ယဝ်ႉၵေႃႈ ၽၢၵ်ႇတွၼ်ႈထိုင်ပႃး ၵူၼ်းၸိူဝ်းၶၢႆလၢၵ်ႈသွင်ႇၶွင်လီ ဢၼ်ပဵၼ်ၶွင်လီၶွင်ၵတ်ႉ ၶဝ်ဝႃႈၼၼ်ႉၼႃႇ။ ၵူၼ်းၶၢႆလဵၵ်းလႆ ၵူၼ်းၶၢႆႁူၵ်ႈမႅဝ်း ၵူၼ်းၶၢႆဢလိူၼ်းသွင်ႁၢင် ၵူၼ်းၶၢႆၽြႃးလီၽြႃးၵတ်ႉ ယဝ်ႉၵေႃႈ ၵူၼ်းၶၢႆၶဵဝ်ႈမူတၼ် ၸႃႉၵေႃႈ တင်းမူတ်းတင်းသဵင်ႈ ၸိူဝ်းဢၼ်ၶဝ်ယုမ်ႇဝႃႈ ပဵၼ်ၶွင်လီၶွင်ၵတ်ႉၼၼ်ႉလႄႈ ၽၢၵ်ႇတွၼ်ႈပႃးၶႃႈ။ ယဝ်ႉၵေႃႈ ၽၢၵ်ႇတွၼ်ႈထိုင်ပႃး ၵူၼ်းၸိူဝ်းယုမ်ႇၵႃႇထႃႇလီ ၵႃႇထႃႇၵတ်ႉ ၵႃႇထႃႇႁႄႉၽေး ၵႃႇထႃႇပိူၼ်ႈႁၵ်ႉပိူၼ်ႈပႅင်း ၸိူဝ်းၼႆႉၶႃႈၼေႃႈ။ ၶႃႈၼႆႉ ၵၢမ်ႇႁူၵ်းပိူင်ၼႆႉ ၽၢၵ်ႇတွၼ်ႈထိုင်သူၸဝ်ႈတင်းလၢႆ ထွမ်ႇတူၺ်းၸွမ်းၵၼ်ၶႃႈ။ ဢၼ်ထီႉၼိုင်ႈ ဢၼ်ၼႆႉပဵၼ်ၵၢမ်ႇၶေႃႈထီႉၼိုင်ႈၶႃႈၼေႃႈ။ ၵၢမ်ႇၶေႃႈထီႉၼိုင်ႈၼႆႉ ႁွင်ႉဝႃႈ ၵၢမ်ႇ ၼႆလၢႆလၢႆၶႃႈၼေႃႈ။ ၵၢမ်ႇၶေႃႈထီႉသွင်ၼႆႉ ႁွင်ႉဝႃႈ ၼိထႃႇၼသမ်ႇၽဝၵၢမ်ႇ။ ၵၢမ်ႇၶေႃႈထီႉသၢမ်ၼႆႉ ႁွင်ႉဝႃႈ ဝေႇမတတႃႇၵၢမ်ႇ။ ၵၢမ်ႇၶေႃႈထီႉသီႇ ႁွင်ႉဝႃႈ ဝိပႃႇၵၢမ်ႇ။ ၵၢမ်ႇၶေႃႈထီႉႁႃႈ ႁွင်ႉဝႃႈ ၵႃႇမၼိရေႃးထ။ ၵၢမ်ႇၶေႃႈထီႉႁူၵ်း ႁွင်ႉဝႃႈ ၵႃႇမၼိရေႃးထၶႃႇမိၼီႇပတိပတႃႇ ၼႂ်းႁူၵ်းပိူင်ၼႆႉၶႃႈ။ ၼင်ႇႁိုဝ်သူၸဝ်ႈ ၸိူဝ်းပဵၼ်သြႃႇ ပေႃႈၽီမႄႈၽီ ပေႃႈသြႃႇမႄႈသြႃႇ လႄႈ ၵူၼ်းယုမ်ႇၶွင်လီၶွင်ၵတ်ႉတင်းလၢႆ ၵူၼ်းယုမ်ႇလၢၵ်ႈသွင်ႇၶွင်လီတင်းလၢႆ ပေႃးတေပွင်ႇၸႅင်ႈလႅင်းၸႂ် ၼႂ်းၵၢမ်ႇႁူၵ်းပိူင်ၼႆႉ ၶႃႈတေမႃးလၢတ်ႈၼႄႁူဝ်ယွႆႈမၼ်းထႅင်ႈ ႁႂ်ႈသူပေႃးလႆႈပွင်ႇၸႅင်ႈလႅင်းၸႂ် ၼႂ်းၵၢမ်ႇႁူၵ်းပိူင်ၼႆႉၶႃႈ။ ပေႃးဝႃႈသူပွင်ႇၸႅင်ႈလႅင်းၸႂ် ၼႂ်းၵၢမ်ႇႁူၵ်းပိူင်ၼႆႉယဝ်ႉၼႆ သူတေဢမ်ႇလႆႈမီးတၢင်းႁၼ်ၽိတ်း ၼင်ႇဢၼ်သူႁၼ်ယူႇ ႁဵတ်းယူႇယၢမ်းလဵဝ်ၼႆႉၶႃႈဢေႃႈ။ ဢၼ်ထီႉၼိုင်ႈ ၵၢမ်ႇဢၼ်ဝႃႈၼႆႉသမ်ႉ ပွင်ႇဝႃႈ ၸေႇတၼႃႇတင်းလၢႆ ပဵၼ်ၵၢမ်ႇၶႃႈၼေႃႈ။ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉဝႃႈ ၸေႇတၼႃႇတင်းလၢႆ ပဵၼ်ၵၢမ်ႇၶႃႈၼေႃႈ။ ၸေႇတၼႃႇဢၼ်ဝႃႈၼႆႉသမ်ႉ ပွင်ႇဝႃႈသင်၊ ပွင်ႇဝႃႈ လွင်ႈဢၼ်ႁဝ်းႁူႉ လွင်ႈဢၼ်ႁဝ်းဝူၼ်ႉဝႆႉ ႁၢင်ႈႁႅၼ်းဝႆႉ ၶိုင်ပွင်ဝႆႉ ၶပ်ႉၶိုင်ဝႆႉသေ တေၵႂႃႇႁဵတ်းသၢင်ႈ လွင်ႈလီလွင်ႈႁၢႆႉ ၸိူဝ်းၼႆႉ ႁွင်ႉဝႃႈ ၸေႇတၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းႁၢင်ႈႁႅၼ်းဝႆႉ ၵူႈပိူင်ပိူင်သေ ႁဵတ်းလွင်ႈလီၵေႃႈ ပဵၼ်ၵၢမ်ႇလီ၊ ႁဵတ်းလွင်ႈႁၢႆႉၵေႃႈ ပဵၼ်ၵၢမ်ႇႁၢႆႉၶႃႈ။ ဢၼ်ၼႆႉႁွင်ႉဝႃႈ ၸေႇတၼႃႇတင်းလၢႆ ပဵၼ်ၵၢမ်ႇၶႃႈ။ ၵၢမ်ႇၶေႃႈထီႉသွင် ႁွင်ႉဝႃႈ ၼိထႃႇၼသမ်ႇၽဝၵၢမ်ႇၶႃႈ။ ၵၢမ်ႇတင်းလၢႆ ၵိူတ်ႇမႃးတီႈၽၢတ်ႇသႃႇၶႃႈၼေႃႈ။ ၽၢတ်ႇသႃႇဢၼ်ဝႃႈၼႆႉ ပွင်ႇဝႃႈသင်၊ ၽၢတ်ႇသႃႇဢၼ်ဝႃႈၼႆႉ ပဵၼ်လွင်ႈဢၼ်တႃႁဝ်းလႄႈႁၢင်ႈၽၢင် တုမ်ႉၵၼ်ၶႃႈ။ ပေႃးတုမ်ႉၵၼ်ပိူဝ်ႈၼႆ ၸင်ႇႁွင်ႉဝႃႈ ၽၢတ်ႇသႃႇၶႃႈၼေႃႈ။ ဢၼ်ၼႆႉၵေႃႈ မီးႁူၵ်းပိူင်ၶႃႈၼေႃႈ။ ၵၢမ်ႇတၢင်းတႃ၊ ၵၢမ်ႇတၢင်းႁူ၊ ၵၢမ်ႇတၢင်းၶူႈလင်၊ ၵၢမ်ႇတၢင်းလိၼ်ႉ၊ ၵၢမ်ႇတၢင်းတူဝ်၊ ၵၢမ်ႇတၢင်းၸႂ်။ မိူဝ်ႈၵူႈၸိူဝ်ႉၵူႈလွင်ႈ ၸိူဝ်းၼႆႉပဵၼ် ဢႃႇယတၼၽၢႆႇၼႂ်းႁူၵ်းပိူင် ၵႂႃႇတုမ်ႉတိူဝ်ႉသႂ်ႇ ဢႃႇယတၼၽၢႆႇၼွၵ်ႈႁူၵ်းပိူင်။ လွင်ႈတုမ်ႉ လွင်ႈသွင်ဢၼ် သွင်ၽၢႆႇမႃးတုမ်ႉၵၼ်ၼႆႉ ႁွင်ႉဝႃႈ ၽၢတ်ႇသႃႇ။ ၼႂ်းၽၢတ်ႇသႃႇၼၼ်ႉ ၸၢင်ႈၵိူတ်ႇပဵၼ်လွင်ႈလီ ၸၢင်ႈၵိူတ်ႇပဵၼ်လွင်ႈဢမ်ႇလီၶႃႈ။ ၸၢင်ႈၵိူတ်ႇပဵၼ်လွင်ႈလီလႄႈလွင်ႈႁၢႆႉၼၼ်ႉၶႃႈ။ မိူဝ်ႈဢႃႇယတၼၽၢႆႇၼႂ်းလႄႈ ဢႃႇယတၼၽၢႆႇၼွၵ်ႈတုမ်ႉၵၼ် ႁွင်ႉဝႃႈ ၽၢတ်ႇသႃႇ။ ယဝ်ႉၵေႃႈ ၸၢင်ႈၵိူတ်ႇပဵၼ်မႃး လွင်ႈၵျိူၵ်ႈလႄႈဢမ်ႇၵျိူၵ်ႈ၊ လွင်ႈထုၵ်ႇၸႂ်လႄႈဢမ်ႇထုၵ်ႇၸႂ် ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၵၢမ်ႇတင်းလၢႆ ၵိူတ်ႇမႃးတီႈၽၢတ်ႇသႃႇၶႃႈၼေႃႈ။ ဢမ်ႇလႆႈၵိူတ်ႇမႃးတီႈ ၽိူဝ်ႉၽီႁဵတ်း၊ ဢမ်ႇလႆႈၵိူတ်ႇမႃးတီႈ တူဝ်ၸဝ်ႈၵဝ်ႇႁဵတ်းၶႃႈ။ မၼ်းၵိူတ်ႇမႃးတီႈၽၢတ်ႇသႃႇၶႃႈၼေႃႈ။ ၵၢမ်ႇတင်းလၢႆ ၵိူတ်ႇမႃးတီႈၽၢတ်ႇသႃႇၶႃႈ။ ယဝ်ႉၵေႃႈ ၵၢမ်ႇၶေႃႈထီႉသၢမ် ဝေႇမတတႃႇၵၢမ်ႇၶႃႈၼေႃႈ။ ဝေႇမတတႃႇၵၢမ်ႇၼႆႉသမ်ႉ ပဵၼ်ၵၢမ်ႇဢၼ် ၸၢင်ႈႁဵတ်းႁႂ်ႈသတ်းတင်းလၢႆ ၵိူတ်ႇၼႂ်းငရၢႆး မီးယူႇ။ ၵၢမ်ႇဢၼ်ႁဵတ်းႁႂ်ႈသတ်းတင်းလၢႆ ၵိူတ်ႇၼႂ်းသတ်းတိရိတ်ႉသၢၼ်ႇ မီးယူႇ။ ၵၢမ်ႇဢၼ်ႁဵတ်းႁႂ်ႈသတ်းတင်းလၢႆ ၵိူတ်ႇၼႂ်းၽဝပိတ်ႉတႃႇၵေႃႈ မီးယူႇ။ ၵၢမ်ႇဢၼ်ႁဵတ်းႁႂ်ႈသတ်းတင်းလၢႆ ၵိူတ်ႇၼႂ်းၵူၼ်းမၼုသၵေႃႈ မီးယူႇ။ ၵၢမ်ႇဢၼ်ႁဵတ်းႁႂ်ႈသတ်းတင်းလၢႆ ၵိူတ်ႇၼႂ်း ၽဝၶုၼ်ၽီၶုၼ်သၢင်တေႇဝတႃႇၵေႃႈ မီးယူႇ။ ၸိူဝ်းၼႆႉႁွင်ႉဝႃႈ ဝေႇမတတ်ႉတၵၢမ်ႇၶႃႈ။ ၵၢမ်ႇၶေႃႈထီႉသီႇ ႁွင်ႉဝႃႈ ဝိပၢၵ်ႇၵၢမ်ႇၶႃႈၼေႃႈ။ ဝိပၢၵ်ႇၵၢမ်ႇၼႆႉ မီးသၢမ်ပိူင်ၶႃႈၼေႃႈ။ ဢၼ်ထီႉၼိုင်ႈ ၵၢမ်ႇၼႂ်းတိတထမ်းၶႃႈ။ လွင်ႈလီလွင်ႈႁၢႆႉ ဢၼ်ႁဝ်းလႆႈႁဵတ်းသၢင်ႈၵႂႃႇၼၼ်ႉသေ ႁဝ်းသမ်ႉၶိုၼ်းလႆႈႁပ်ႉဢဝ် ၽွၼ်းလီၽွၼ်းႁၢႆႉ ၶွင်ၵၢမ်ႇလွင်ႈႁဵတ်းသၢင်ႈၶွင်ႁဝ်းၼၼ်ႉ ၵမ်းသိုဝ်ႈ။ ဢၼ်ၼႆႉႁွင်ႉဝႃႈ ၵၢမ်ႇၼႂ်းတိတထမ်း။ ဢၼ်ၼၼ်ႉၵေႃႈ ၵၢမ်ႇဢၼ်ႁဝ်းႁဵတ်းယဝ်ႉယဝ်ႉၵေႃႈ လႆႈႁပ်ႉဢဝ်ၽွၼ်းလီၽွၼ်းႁၢႆႉမၼ်း ၵမ်းသိုဝ်ႈၵမ်းလဵဝ် ၸိူဝ်းၼႆႉႁွင်ႉဝႃႈ ၵၢမ်ႇၼႂ်းတိတထမ်းၶႃႈ။ ဢၼ်ထီႉသွင် ၵၢမ်ႇၼႂ်းဢုပပၸ်ႉၶႃႈ။ ၵၢမ်ႇလီၵၢမ်ႇႁၢႆႉ လွင်ႈလီလွင်ႈႁၢႆႉ ဢၼ်ႁဝ်းလႆႈႁဵတ်းၵႂႃႇယဝ်ႉၼၼ်ႉသေ လႆႈႁပ်ႉဢဝ်ၽွၼ်းလီၽွၼ်းႁၢႆႉမၼ်း ၼႂ်းၽၢႆႇလင်ၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈႁပ်ႉၵမ်းလဵဝ်ၶႃႈ၊ လႆႈႁပ်ႉၼႂ်းၽၢႆႇလင်ၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၵၢမ်ႇၼႂ်းဢုပပၸ်ႉၶႃႈ။ ဢၼ်ထီႉသၢမ် ၵၢမ်ႇၼႂ်းဢပရပရိယႃႇယၶႃႈၼေႃႈ။ ၵၢမ်ႇလီၵၢမ်ႇႁၢႆႉ ဢၼ်ႁဝ်းလႆႈႁဵတ်းသၢင်ႈၵႂႃႇယဝ်ႉၼၼ်ႉ ႁဝ်းဢမ်ႇလႆႈႁပ်ႉၵမ်းလဵဝ် ယဝ်ႉၵေႃႈ ဢမ်ႇလႆႈႁပ်ႉၼႂ်းၽၢႆႇလင်၊ ၵူၺ်းၵႃႈ တေလႆႈႁပ်ႉဢဝ် ၽွၼ်းလီၽွၼ်းႁၢႆႉ ၶွင်ၵၢမ်ႇၼၼ်ႉ ၼႂ်းၶၢဝ်းယၢမ်းသိုပ်ႇမႃးၶႃႈၼေႃႈ။ ၼႂ်းၶၢဝ်းယၢမ်းသိုပ်ႇမႃး ဢၼ်ဝႃႈၼႆႉၵေႃႈ တင်ႈတႄႇၸၢတ်ႈၼႆႉ တေႃႇပေႃးထိုင်ၸၢတ်ႈၼႃႈလႄႈ ၵူႈၸၢတ်ႈၵူႈပၢၼ် သိုပ်ႇၵႂႃႇၶႃႈ။ ၸိူဝ်းၼႆႉႁွင်ႉဝႃႈ ဝိပၢၵ်ႇၵၢမ်ႇၶႃႈၼေႃႈ။ ဢၼ်ထီႉႁႃႈၶႃႈ ၵႃႇမၼိရေႃးထၶႃႈၼေႃႈ။ ၵႃႇမၼိရေႃးထၼႆႉသမ်ႉ ပဵၼ်လွင်ႈမွတ်ႇႁၢႆပႅတ်ႈၵၢမ်ႇတင်းလၢႆၶႃႈၼေႃႈ။ လွင်ႈမွတ်ႇႁၢႆပႅတ်ႈၵၢမ်ႇ တင်းသဵင်ႈတင်းလၢႆၼႆႉသမ်ႉ တေလႆႈၵႂႃႇတီႈၶေႃႈထီႉသွင် ဢၼ်ၸိုဝ်ႈဝႃႈ ၼိထႃႇၼသမ်ႇၽဝၵၢမ်ႇ ၵၢမ်ႇတင်းလၢႆ ၵိူတ်ႇမႃးတီႈၽသ်ႉသၼၼ်ႉၶႃႈၼေႃႈ။ ႁႂ်ႈႁဝ်းမွတ်ႇပႅတ်ႈၽသ်ႉသၼၼ်ႉၶႃႈ။ ဢမ်ႇယိၼ်းလီယိၼ်းႁၢႆႉ ၼႂ်းၽသ်ႉသၼၼ်ႉၶႃႈ၊ ဝၢင်းပႅတ်ႈၽသ်ႉသၼၼ်ႉၶႃႈ။ ဢၼ်ၼႆႉႁွင်ႉဝႃႈ ၵႃႇမၼိရေႃးထၶႃႈၼေႃႈ။ ဢၼ်ထီႉႁူၵ်းၶႃႈ ၵႃႇမၼိရေႃးထၶႃႇမိၼီႇ ပတိပထႃႇၶႃႈၼေႃႈ။ လွင်ႈမွတ်ႇႁၢႆပႅတ်ႈၵၢမ်ႇ တင်းသဵင်ႈတင်းလၢႆၶႃႈ။ ၼႆႉသမ်ႉပဵၼ်မၵ်ႉၵင်ႇပႅတ်ႇပႃးၶႃႈၼေႃႈ။ မၵ်ႉၵင်ႇပႅတ်ႇပႃးသမ်ႉပဵၼ်သင်လၢႆလၢႆ။ ၶေႃႈထီႉၼိုင်ႈ သမ်ႇမႃႇတိတ်ႉထိၶႃႈ လွင်ႈႁၼ်ထုၵ်ႇမႅၼ်ႈ။ ၶေႃႈထီႉသွင် သမ်ႇမႃႇသင်ႇၵပ်ႉပၶႃႈ လွင်ႈဝူၼ်ႉထုၵ်ႇမႅၼ်ႈ။ ၶေႃႈထီႉသၢမ် သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈၶႃႈ။ ၶေႃႈထီႉသီႇ သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈၶႃႈ။ ၶေႃႈထီႉႁႃႈ သမ်ႇမႃႇဢႃႇၸီႇဝၶႃႈ လွင်ႈႁႃလဵင်ႉသၢႆၸႂ်ထုၵ်ႇမႅၼ်ႈၶႃႈ။ ၶေႃႈထီႉႁူၵ်း သမ်ႇမႃႇဝႃႇယႃႇမၶႃႈ လွင်ႈၵျၢင်ႉၵမ်ထုၵ်ႇမႅၼ်ႈၶႃႈ။ ၶေႃႈထီႉၸဵတ်း သမ်ႇမႃႇသတိၶႃႈ လွင်ႈမီးသတိသေ ၶုၵ်းၶူၼ်ႉထုၵ်ႇမႅၼ်ႈၶႃႈ။ ၶေႃႈထီႉပႅတ်ႇၶႃႈ သမ်ႇမႃႇသမႃႇထိၶႃႈၼေႃႈ လွင်ႈတင်ႈၸႂ်မၼ်ႈထုၵ်ႇမႅၼ်ႈၶႃႈ။ ၵွပ်ႈၼႆ မၵ်ႉၵင်ႇပႅတ်ႇပႃးၼႆႉ ပဵၼ်သဵၼ်ႈတၢင်းၵျၢင်ႉၵမ် ပိူဝ်ႈႁႂ်ႈၶဝ်ႈထိုင် လွင်ႈမွတ်ႇႁၢႆၶွင်ၵၢမ်ႇ တင်းသဵင်ႈတင်းမူတ်းၶႃႈၼေႃႈ။ ၸိူဝ်းၼႆႉႁွင်ႉဝႃႈ ၵၢမ်ႇႁူၵ်းပိူင်ၶႃႈၼေႃႈ။ ပီႈၼွင်ႉ ပေႃႈၽီ မႄႈၽီ ပေႃႈသြႃႇ မႄႈသြႃႇၶဝ် လႄႈ ၵူၼ်းယုမ်ႇလၢၵ်ႈသွင်ႇ ၶွင်လီၶွင်ၵတ်ႉ တင်းသဵင်ႈတင်းလၢႆ လႄႈ ၵူၼ်းယုမ်ႇၵႃႇထႃႇလီ ၵႃႇထႃႇၵတ်ႉတင်းလၢႆ ထွမ်ႇယဝ်ႉ ႁႂ်ႈဢဝ်ၵႂႃႇဝူၼ်ႉတူၺ်း ၶႆႈၸႂ်တူၺ်း ထတ်းထွင်တူၺ်း ဝႃႈဢၼ်ၶႃႈလၢတ်ႈၼႆႉ ၸွင်ႇမၼ်းထုၵ်ႇမႅၼ်ႈၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ၶႃႈလၢတ်ႈယူႇၼႆႉ ၶႃႈဢဝ်ၼႂ်းပပ်ႉပိတၵတ်ႈသေ မႃးလၢတ်ႈၼႄသူၶႃႈၼေႃႈ။ ၵွပ်ႈၼၼ်လႄႈ သူတေပွင်ႇၸႂ်ႁိုဝ် ဢမ်ႇပွင်ႇၸႂ်လႄႈ မၼ်းယူႇတီႈပႃႇရမီႇၶွင်သူၶႃႈၼႃႈ။ ဢၼ်ၶႃႈလၢတ်ႈလူၺ်ႈလွင်ႈၵၢမ်ႇတင်းသဵင်ႈၼႆႉ ၵၢမ်ႇလွင်ႈသင်ၵေႃႈယဝ်ႉ မၼ်းမီးတီႈမႃးမၼ်းၶႃႈၼေႃႈ။ ၵွပ်ႈၼၼ်လႄႈ ၵၢမ်ႇဢၼ်ႁဝ်းလႆႈႁဵတ်းလႆႈသၢင်ႈယဝ်ႉၵႂႃႇယဝ်ႉၼၼ်ႉ ႁဝ်းဢမ်ႇၸၢင်ႈၵႂႃႇမေးၵႄႈၶႆမၼ်း ႁႂ်ႈမၼ်းလီမႃးလႆႈၶႃႈ။ ယဝ်ႉၵေႃႈ ႁဝ်းဢမ်ႇၸၢင်ႈၵႂႃႇမေးသင်မၼ်း ႁႂ်ႈမၼ်းလီမႃးလႆႈၶႃႈ။ တေႃႇၼင်ႇၽြႃးပဵၼ်ၸဝ်ႈၵေႃႈ ယင်းမေးၵၢမ်ႇဢမ်ႇလႆႈၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တေမေးၵၢမ်ႇၶွင်ၸဝ်ႈၵဝ်ႇလႆႈၼႆႉ မီးတူဝ်ၸဝ်ႈၵဝ်ႇဝႆႉၶႃႈ။ တေလႆႈၸႂ်ႉမၵ်ႉၵင်ႇပႅတ်ႇပႃးၼႆႉ ၵႄႈၵၢမ်ႇၶႃႈၼေႃႈ။ ၵၢမ်ႇဢၼ်ႁဝ်းလႆႈႁဵတ်းပူၼ်ႉမႃးယဝ်ႉၼၼ်ႉ ႁဝ်းဢမ်ႇၸၢင်ႈၵႂႃႇယႃႉမၼ်း ဢမ်ႇၸၢင်ႈၵႂႃႇမေးမၼ်းၶႃႈ။ ႁဝ်းတေလႆႈၵႄႈတီႈၵၢမ်ႇမႂ်ႇၶွင်ႁဝ်း ၼႂ်းပၸ်ႉၸုပၼ်ႇယၢမ်းလဵဝ်ၼႆႉၶႃႈၼေႃႈ။ ၼႂ်းပၸ်ႉၸုပၼ်ႇယၢမ်းလဵဝ်ၶွင်ႁဝ်းၼႆႉ ႁဝ်းတေလႆႈမီးမၵ်ႉၵင်ႇပႅတ်ႇပႃးၼႆႉ ပဵၼ်ဢူၺ်းၵေႃႉလီၶွင်ႁဝ်း။ ႁဝ်းၸင်ႇတေလႆႈၵႄႈလႆႈၵၢမ်ႇမႂ်ႇၶွင်ႁဝ်းၶႃႈၼေႃႈ။ ၵၢမ်ႇၵဝ်ႇႁဝ်းဢမ်ႇၵႄႈလႆႈၶႃႈ။ ဢၼ်ဝႃႈ တႆႈတဵၼ်းတႆႈဢၢင်းသေၵႄႈၵၢမ်ႇ ၸႂ်ႉလၢၵ်ႈသွင်ႇၶွင်လီသေၵႄႈၵၢမ်ႇႁႄႉၽေး ဢမ်ႇပဵၼ်လႆႈၶႃႈၼေႃႈ။ သူယႃႇပေငိူဝ်ႈသေၵႂႃႇယုမ်ႇသြႃႇ မေႃၽီမေႃၼုမ်ႇမေႃတွၵ်ႇ ၸိူဝ်းၼၼ်ႉလႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။ ယွၼ်းၽၢၵ်ႇတွၼ်ႈထိုင်မွၵ်ႈၵႃႈၼႆႉၶႃႈၼေႃႈ။